မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ KNLA လေႃႇတိုၵ်းသိမ်းဢဝ် တပ်ႉတႃႈလႄႇ သိုၵ်းမၢၼ်ႈတၢႆၵဝ်ႈၵေႃႉ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်းတင်းၼမ် ဢၼ်ဝႃႈၼၼ်ႉၶႃႈဢေႃႈ။ KNLA KNDO လႆႈႁူမ်ႈၵၼ်သေ ၶိုၼ်းတိုၵ်းသိမ်းဢဝ် တပ်ႉပၢင်သဝ်းတႃႈလႄႇ ဢၼ်မီးဝႆႉတီႈႁိမ်းလႅၼ်လိၼ်ထႆးမၢၼ်ႈ သိုၵ်းမၢၼ်ႈတၢႆၵဝ်ႈၵေႃႉ ပႃးၶုၼ်သိုၵ်းလူင်ၵေႃႉၼိုင်ႈသေယဝ်ႉ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်းၸိူဝ်းၼႆႉ တင်းၼမ်တင်းလၢႆ။ ၵႅမ်ၽူႈၵွၼ်းတပ်ႉပၢႆႈလွတ်ႈၵႂႃႇၼၼ်ႉၵေႃႈ တိုၵ်ႉၸွမ်းၺွပ်းယူႇ လႆႈၶၢဝ်ႇငဝ်းငုၼ်း KNU ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 13 လိူၼ်မေႇ တွၼ်ႈယၢမ်းၵၢင်ၶမ်ႈ 7 မူင်းၼၼ်ႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈတင်း တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းၽိူၵ်ႇ ၶိုၼ်းသိမ်းဢဝ်တပ်ႉၵွင်လူင် ဢမတ 311 ဢၼ်ပၵ်းဝႆႉတီႈတၺႃႇၸူဝ်း ႁွင်ႉဝႃႈ တႃႈလႄႇ ၸႄႈပၢႆႇၸုင် ၸႄႈတွၼ်ႈၽႃဢၢၼ်ႇ ဢၼ်တိတ်းၸပ်းလႅၼ်လိၼ်ထႆးမၢၼ်ႈ ၼႂ်းၼႃႈလိၼ်ဢၼ် KNU ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉ လႆႈႁူႉၼင်ႇၼႆၶႃႈဢေႃႈ။ ၽွင်းတိုၵ်းသိမ်းဢဝ်တပ်ႉပၢင်သဝ်းၼၼ်ႉ လုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈ လႆႈတၢႆၵႂႃႇၵဝ်ႈၵေႃႉ ၼႂ်းၼၼ်ႉပႃးတင်းၶုၼ်သိုၵ်းလူင်ၵေႃႉၼိုင်ႈ ဢၼ်ၵႅမ်ၽူႈၵွၼ်းတပ်ႉ ၶလယ 24 ဢၼ်လုၵ်ႉတီႈတပ်ႉၵွင်လူင် လႆႈပၢႆႈလွတ်ႈၵႂႃႇၼၼ်ႉၵေႃႈ ယၢမ်းလဵဝ် တပ်ႉသိုၵ်းလုၵ်ႉၽိုၼ်ႉၶဝ် တင်းတိုၵ်ႉသိုပ်ႇလိုပ်ႈလမ်းၸွမ်းတီႉၺွပ်းယူႇၼႆၶႃႈဢေႃႈ။ တပ်ႉပၢင်သဝ်းတႃႈလႄႇ ဢၼ် KNU ၶိုၼ်းသိမ်းဢဝ်ဝႆႉၼၼ်ႉ ပဵၼ်ပၢင်သဝ်းသိုၵ်းမၢၼ်ႈ တႄႇၶဝ်ႈပၵ်းဝႆႉ ၸဵမ်မိူဝ်ႈၼႂ်းပီ 1986 ၼၼ်ႉသေ ၽွင်းယၢမ်းမိူဝ်ႈၶဝ်တႄႇၵေႃႇတင်ႈတပ်ႉၶဝ်ၼၼ်ႉ ၵူၼ်းဝၢၼ်ႈဢၼ်မီးႁိမ်းႁွမ်းၼၼ်ႉ တႃႇတေၵႂႃႇမႃးႁဵတ်းၵၢၼ်ၼၼ်ႉၵေႃႈ ဢမ်ႇမီးလွင်ႈလွတ်ႈလႅဝ်းသင်ၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ႁဵတ်းႁႂ်ႈလႆႈလူႉသုမ်းသုၼ်ႇလႆႈၶႂၢင်ႉ တႃႇႁႃၵိၼ်ႁဵတ်းၵိၼ် တႃႇႁႃလဵင်ႉတွင်ႉ။ ၽၢႆႇငဝ်းငုၼ်း KNU လၢတ်ႈဝႃႈ ၼင်ႇႁိုဝ်ဝၢၼ်ႈၸိူဝ်းယူႇႁိမ်းႁွမ်းၸိူဝ်းၼၼ်ႉ သမ်ႉပေႃးတေၸၢင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်းလႄႈ ၵၢၼ်ႁႃၵိၼ်လဵင်ႉတွင်ႉလႆႈမိူၼ်ၵဝ်ႇၼၼ်ႉ ၸင်ႇလႆႈသိမ်းဢဝ်ၶိုၼ်းပၢင်သဝ်းၼၼ်ႉ ဝႃႈၼႆၶႃႈ။ တွၼ်ႈၼႂ်းယၢမ်းၵၢင်ၼႂ် မိူဝ်ႈၼႂ်းဝၼ်းထီႉ 15 ၼၼ်ႉၵေႃႈ တပ်ႉသိုၵ်း KNU ၶဝ်ၵေႃႈ တႄႇလေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈမူႇပူႇၵေး ဢၼ်ယၢၼ်ၵႆၵၼ်တင်းလႅၼ်လိၼ်ထႆးမၢၼ်ႈ 1 လၵ်းၼၼ်ႉထႅင်ႈသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈမွၵ်ႈ 414 ၵေႃႉ လႆႈဢွၼ်ၵၼ်ငိူင်ႉပၢႆႈၶဝ်ႈၵႂႃႇသွၼ်ႈဝႆႉယူႇၽၢႆႇထႆးထႅင်ႈၼႆၶႃႈဢေႃႈ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုၼ်ႈမႂ်ႇ မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ တီႈဢၼ်ပၼ်ဢဵၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။